မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 23 လိူၼ်ထူၼ်ႈ 11 2025 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈတွၼ်ႈၼႆႉၼႆၶႃႈၼေႃႈ တေဢဝ်တင်းၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ရႁတ်ႉ တၢင်ႇလုၵ်ႈသိုၵ်း ထႅမ်ႁႅင်းသိုၵ်းၸူးမူႇၸေႊတင်းၼမ်ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်ရႁတ်ႉၼႆႉၼေႃႈ တၢင်ႇလုၵ်ႈသိုၵ်း လုၵ်ႉဢဝ်တီႈမိူင်းတႆးပွတ်းႁွင်ႇ ထႅမ်ႁႅင်းသိုၵ်းၸူးတီႈဝဵင်းမူႇၸေႊတင်းၼမ် လႆႈႁူႉၸွမ်းတီႈလႅင်ႇၶၢဝ်ႇၽၢႆႇသိုၵ်းလႄႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် ႁၢႆးငၢၼ်းမႃးၼင်ႇၼႆၼႆၶႃႈ။ ၵဵဝ်ႇလွင်ႈၼႆႉ ၼႂ်းဝၼ်းထီႉ 21 လႄႈ ၼႂ်းဝၼ်းထီႉ 22 လိူၼ်ထူၼ်ႈ 11 ၼႆၶႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉသိုၵ်း တပ်ႉႁိူဝ်းမိၼ်ရႁတ်ႉ ၶွင်ႇသီႇသိုၵ်းမၢၼ်ႈ ၶႄႉႁႅင်းၵူၼ်းတီႈပၢင်ၽိုၵ်းပေႃႉၵွပ်ႉၼႆႉၼေႃႈ တီႈႁိမ်းပွၵ်ႉႁူဝ်မူၼ်ႇ ဝဵင်းမူႇၸေႊ ႁိူဝ်းမိၼ်သိုၵ်းမၢၼ်ႈလူင်းၶႄႉပဵၼ်တႃႇလၢႆၵမ်း ထႅမ်ႁႅင်းသိုၵ်းတင်းၼမ်ၼႆၶႃႈ။ ၵူၼ်းမိူင်းၵေႃႉႁၼ်ၸွမ်းတႂ်ႈၼႃႈတႂ်ႈတႃၵေႃႉၼိုင်ႈ လၢတ်ႈၼႄၼင်ႇၼႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈပွၵ်ႉႁူဝ်မူၼ်ႇၵေႃႉၼိုင်ႈလၢတ်ႈဝႃႈ မိူဝ်ႈတႄႇမႃးတႄႉၵေႃႈ ႁဝ်းၶႃႈထၢင်ႇဝႃႈ ၶဝ်လႅၵ်ႈၵူၼ်းၵၼ်ၼႆၵူၺ်းၶႃႈဢေႃႈ။ ႁိုဝ်တေၸႂ်ႈၶႃႈလႃႇ ႁႅင်းသိုၵ်းၶဝ်ၼႆႉ လမ်ႇလူင်းလမ်ႇလူင်း ၼိူဝ်ႁိူဝ်းမိၼ် ဢမ်ႇမီးဢၼ်ၶိုၼ်ႈမၼ်းၶိုၼ်းသေၵေႃႉၶႃႈ။ ပေႃးပဵၼ်ၸိူင်ႉၼႆတႄႉၵေႃႈ ပဵၼ်ၶဝ်ထႅမ်ႁႅင်းၵူၺ်းၶႃႈၼႃႇ။ လၢမ်းတူၺ်းတႄႉၵေႃႈ ၼပ်ႉတူၺ်းၼိုင်ႈပွၵ်ႈၼႆႉ တေထႅမ်ႁႅင်းမႃး 20 ၵေႃႉၶႃႈ တေမီးယူႇမွၵ်ႈ 200 ၵေႃႉၼႆ လၢတ်ႈၼႄၼင်ႇၼႆ။ ၽူႈမီးၸၼ်ႉဢၼ်ၶတ်းၶၢၼ်ႉသိုၵ်းမၢၼ်ႈၵေႃႉၼိုင်ႈလၢတ်ႈဝႃႈ ယၢမ်းလဵဝ်ၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ရႁတ်ႉ တၢင်ႇဢဝ်တပ်ႉတရူၼ်းလႄႈ တပ်ႉၵွင်သၼၢႆႇပိူဝ်ႇမိုဝ်းမႅၼ်ႈ သူင်ႇၸူးတၢင်းမူႇၸေႊတင်းၼမ်ၼႆၶႃႈ။ ၽၢႆႇသိုၵ်းမၢၼ်ႈ ဢၢပ်ႈတေဢဝ်တၢင်းၸွႆႈထႅမ်တီႈမိူင်းၶႄႇသေလႄႈ ဢၼ်တေတိုၵ်းဢဝ်ၶိုၼ်း 105 လၵ်းမူႇၸေႊ လႄႈ သိုၵ်းမၢၼ်ႈႁၢင်ႈႁႅၼ်းသိုၵ်း ၼင်ႇႁိုဝ်တေၶိုၼ်းၵုမ်းၵမ်လႆႈၶိုၼ်းၸွမ်းသၢႆလႅၼ်လိၼ်ၸၢပ်ႈၶႄႇမၢၼ်ႈၸိူဝ်းၼႆႉၼႆၶႃႈဢေႃႈ။ ၵူၼ်းလဵပ်ႈႁဵၼ်းၵၢၼ်သိုၵ်းၶဝ်တႄႉၵေႃႈ ထတ်းသၢင်ႁၼ်ဝႃႈ လွင်ႈသိုၵ်းမၢၼ်ႈၶဝ်ထႅမ်ႁႅင်းသိုၵ်းၸူးမူႇၸေႊၼႆႉ ပဵၼ်တႃႇပၼ်ႁႅင်းဢီး မိပ်ႇငႅၼ်းတေႃႇသိုၵ်းဢူၺ်းလီပွတ်းႁွင်ႇ ဢၼ်ၵုမ်းၵမ်ဝႆႉတီႈ 105 လၵ်း ၸႄႈဝဵင်းလႃႈသဵဝ်ႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ လွင်ႈသိုၵ်းမၢၼ်ႈၸႂ်ႉသိုၵ်းၵူဝ်းၵၢင်ႉထွၼ်သိုၵ်းဢွၵ်ႇ သင်သိုၵ်းၵူဝ်းၵၢင်ႉဢမ်ႇထွၼ်ၵေႃႈ တေတိုၵ်းႁႃႉ ဢမ်ႇၼၼ်ၵေႃႈ တေၸႂ်ႉၶႄႇပိၵ်ႉၵိၵ်ႉလၢၼ်ႇသေလႄႈ တႅပ်းႁဵတ်းတႅပ်းႁႃတႅပ်းၼႄ လွင်ႈဢၼ်ဢမေႇရိၵၢၼ်ႇပၼ်ႁႅင်းဢီး တေႃႇၵၢၼ်ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉဝႃႈ။ သမ်ႉထႅင်ႈလွင်ႈၼိုင်ႈ ၵျႃးၽႅၼ်ႉဢၼ်ၸေႃးၶျိတ်ႉတူႇၽွင်းငမ်းဝႆႉယူႇၸိူဝ်းၼႆႉ ယၢမ်းလဵဝ်ၼႆႉ သိုၵ်းမၢၼ်ႈၵႂၢင်ႈၵႂၢင်ႈၵႂႃႇၵႂႃႇဝႆႉယူႇဝႃႈၼႆၶႃႈ။ ပေႃးသိုၵ်းမၢၼ်ႈၶဝ်ႈထိုင်ၼႂ်းမိူင်းမိတ်ႈမိူင်းၵုတ်ႈယဝ်ႉၸိုင် ၸင်ႇတေလႅၵ်ႈလၢႆႈပဝ်ႉမၢႆ သိုၵ်းၸူးၼမ်ႉၶမ်းသေလႄႈ ၼမ်ႉၽၵ်းၵႃ ဢၼ်သိုၵ်းၶၢင်ၵုမ်းၵမ်ဝႆႉလႄႈ ၼႃႈလိၼ်ၵႃႉၶၢႆ 105 လၵ်း မူႇၸေႊ ဢၼ်သိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ႁူမ်ႈၵၼ်ၵုမ်းၵမ်ၼၼ်ႉၵေႃႈ ငိၼ်းဝႃႈ သိုၵ်းမၢၼ်ႈၶဝ်တေဢၢၼ်းတိုၵ်းဢဝ်ႁႂ်ႈလႆႈၶိုၼ်းၼႂ်းပီ 2026 ၼႆႉ တုၵ်းယွၼ်းႁႂ်ႈၶႄႇၸွႆႈထႅမ်ပၼ်ဝႃႈၼႆယူႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ မႆႈၸႂ်ဝႆႉဝႃႈၼႆၶႃႈဢေႃႈ။ ၵူၼ်းႁဵတ်းၵၢၼ်မိူင်းၵေႃႉၼိုင်ႈလၢတ်ႈဝႃႈ တႃႇတေတုမ်ႉတွပ်ႇၶိုၼ်းလွင်ႈၶႄႇၶဝ်ၵဵဝ်ႇၶွင်ႈၸွမ်းၵၢၼ်မိူင်းမၢၼ်ႈသေလႄႈ ၸွႆႈထႅမ်ပၼ်သိုၵ်းမၢၼ်ႈယူႇၼႆႉ ယူႇတီႈၸုမ်းလုၵ်ႉၽိုၼ်ႉၶဝ် ထုၵ်ႇလီဢဝ်မၢၵ်ႇမႅင်းယႃႉပႅတ်ႈတေႃႇလွတ်ႇၵႅတ်ႉ ပၢႆးမၢၵ်ႈမီးၶႄႇၼႆႉ ဢၼ်မီးတင်းမိူင်းရၶႅင်ႇ မၼ်းတလေး မိူင်းတႆးပွတ်းႁွင်ႇၼၼ်ႉႁေ ပွၵ်ႈၼိုင်ႈယဝ်ႉ ယူႇၶႄႇတေလၢပ်ႇႁေလႄႈ ဢၼ်ပၼ်ႁႅင်းဢီးတေႃႇၸုမ်းလုၵ်ႉၽိုၼ်ႉယူႇၼႆႉၵေႃႈ ယူႇတေၸၢင်ႈယွမ်းလူင်းဢိတ်းၼိုင်ႈဝႃႈၼႆၶႃႈ။ ၼႆႉၵေႃႈပဵၼ်တၢင်းႁၼ်ထိုင်ၼၼ်ႉၶႃႈၼေႃႈ။ ယၢမ်းလဵဝ် တီႈၶူဝ်သီႇပေႃႉ ယင်းတိုၵ်ႉပိၵ်ႉဢိုတ်းဝႆႉမိူၼ်ၵဝ်ႇသေလႄႈ သွင်ၽၢႆႇထႅမ်ႁႅင်းသိုၵ်းတေႃႇၵၼ်ဝႆႉၼႆၶႃႈ။ လိူဝ်သေၼၼ်ႉၼႆၶႃႈၼေႃႈ ပေႃးတၢင်းႁူဝ်ယႃႈမိူင်းယႂ်ႇၸိူဝ်းၼႆႉၼႆၶႃႈ တၢင်းၽၢႆႇသိုၵ်းဝႃႉ UWSA ၶဝ် မႃးၼုင်ႈၶူဝ်းသိုၵ်း SSPP သေလႄႈ တူင်ႉၼိုင်ၵႂႃႇမႃးဝႆႉ တင်းၼမ်တင်းလၢႆ ၵူၼ်းမိူင်းတႄႉၵေႃႈ မႆႈၸႂ် ၵူဝ်လႆႈပဵၼ်ပၢင်တိုၵ်းယႂ်ႇလူင် မိူၼ်မိူဝ်ႈ 1027 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယွင်ႈယႂ်ႇၼမ်သေၶႃႈ ၸွႆႈၵေႃႈလႆႈ သုင်ၶႃႈ။